မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 13 4 လိူၼ် ပီ 2026 ၼႆႉၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင် ၼႂ်းၼႃႈတီႈ RCSS ၶႃႈ ၵုမ်းၵမ် ၵမ်ႈၽွင်ႈၵေႃႈ တေႁၼ်ထိုင်ဝႃႈ ၶၢဝ်ၸၢႆးဝၼ်း ပဵၼ်ၵူၼ်းမေႃသႄႉမေႃၼႄးၼႆၵေႃႈ ယိၼ်းၸူမ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၢင်မဵဝ်း မၼ်းၶတ်းႁူၶတ်းတႃၼႃႇလႄႈ ၸင်ႇလႆႈဢွၵ်ႇမႃးလၢတ်ႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၼႆၵေႃႈ ၶႃႈႁဝ်းတေဢဝ်ၶၢဝ်ႇ မိူၼ်ၸိူင်ႉၼင်ႇ ၶႂ်ႈပၼ်ၾၢင်ႉ တင်းၸုမ်းသိုၵ်း RCSS SSA ဢေႃႈၶႃႈၼႆၶႃႈၼေႃႈ။ ၵွပ်ႈပိူဝ်ႈသင် ဢၼ်ယူႇတိတ်းၸပ်းၸွမ်း ႁိမ်းႁွမ်းလႅၼ်လိၼ် တႆးထႆးၼၼ်ႉလႄႈသင်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်ၸုမ်းသိုၵ်းဝႃႉ UWSA ၶဝ်ယူႇႁူဝ်ႁိမ်းၸမ် RCSS ၼၼ်ႉၼႆ ၼႂ်းၽွင်းယၢမ်းမိူဝ်ႈလဵဝ်ၼႆႉ ၶဝ်တေဢဝ်လွင်ႈတေႃႉတၢင်ႇယႃႈမဝ်းၵမ်ၼႆႉ မႃးသႂ်ႇႁၢႆႉပၢႆႉသီ ၼႂ်းၸုမ်း RCSS ၼၼ်ႉၵေႃႈ ပဵၼ်လႆႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းၼႄၸပ်း မိူၼ်ၸိူင်ႉၼင်ႇ တၢင်းဝဵင်းႁႅင် ႁိုဝ် ပဵင်းလူင်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မီးၸဝ်ႈၼႃႈတီႈပႆ ၼႂ်းၶၢဝ်းတၢင်း ပၢႆပီ 2025 ယၢင်ႈၶဝ်ႈမႃးၼႂ်းပီ 2026 ၼႆႉၶႃႈၼႃႇ။ ၸဝ်ႈၼႃႈတီႈၽၢႆႇထႆး ပိူၼ်ႈတီႉၺွပ်းလႆႈယႃႈမဝ်းၵမ် တီႈၼႂ်းၸႄႈဝဵင်း ဝဵင်းႁႅင် ႁိုဝ် တၢင်းပဵင်းလူင်ၼႆႉ လႆႈၶၢဝ်းတၢင်းသွင်ပွၵ်ႈယဝ်ႉၼႆၶႃႈၼေႃႈ။ ပွတ်းတွၼ်ႈၼႆႉၼႆၵေႃႈ တေမီးၸုမ်း RCSS ၶဝ်ယူႇႁိမ်းႁွမ်းၸပ်း တိတ်းဢၼ်တီႈဝႃႉၶဝ်ၵုမ်းၵမ်ဝႆႉၸိူဝ်းၼႆႉၶႃႈ၊ ဝႃႉႁူၺ်ႈဢေႃႇၶဝ်ၸိူဝ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉၼႆႉ မိူဝ်ႈဢၼ် RCSS တေၶိုၼ်ႈယႂ်ႇႁိူဝ်ႈႁိူင်းၼၼ်ႉ ၸုမ်းသိုၵ်းဝႃႉၼႆႉ တေဢဝ်လွင်ႈတၢင်းဝႃႈ ယႃႈမဝ်းၵမ်ၼႆႉ ဢွၵ်ႇမႃးၼႂ်းၼႃႈတီႈ RCSS ၼႆသေ ဢဝ်လွင်ႈတၢင်းၵၢဝ်ႇၼႄးၸိူဝ်းၼႆႉသေ ပေႃႉသႂ်ႇ RCSS တႃႇတေ တႃႇတေယႃႉၸိုဝ်ႈသဵင် RCSS ၼၼ်ႉ မၼ်းတေပဵၼ်မႃးၸိူင်ႉၼႆ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ဢွၵ်ႇမႃးပၼ်ၾၢင်ႉဝႆႉၶႃႈၼေႃႈ။ ၵူၺ်းၵႃႈ လွင်ႈတႄႉၼၼ်ႉ သူၸဝ်ႈယူႇၼႂ်းပိုၼ်ႉတီႈၼၼ်ႉ သူၸဝ်ႈတိုၼ်းတေႁူႉလီသေ ၶႃႈႁဝ်းၸၢႆးဝၼ်းတႄႉတႄႉၼႆၶႃႈၼေႃႈ။ လွင်ႈတၢင်းၸိူဝ်းၼႆႉၼႆႉ ဢၼ်တီႈၽိတ်းပၵ်းပိူင်မၢႆမီႈ လုမ်းၵမ်ႇၽႃႇၼႆႉၼႆႉ မိူဝ်ႈလဵဝ်ၼႆႉ ဢၼ်ပိူၼ်ႈၵူဝ်ၼႃႇသေပိူၼ်ႈ ဢၼ်ၸုမ်းယႃႈမဝ်းၵမ်ၼႆႉၼႆႉ ပဵၼ်ၸုမ်းဝႃႉ UWSA လႄႈ ၸုမ်းသိုၵ်းတႆး SSPP ဢၼ်လႆႈဢဝ်ၸိုဝ်ႈသဵင်တူဝ်ၸဝ်ႈၵဝ်ႇ လူႉၸွမ်းဝႃႉ UWSA ၼၼ်ႉၼႆႉ ၼႂ်းဝၼ်းမိူဝ်ႈၼႆႉ ၼႂ်းဝၼ်းမိူဝ်ႈၼႆႉ တေၵႄႈၶႆ တေမူၼ်ႉမႄးၵႂႃႇၸိူင်ႉႁိုဝ် ဢၼ်ဝႃႈၼၼ်ႉ တေလႆႈၶတ်းၸႂ်ၶႃႈ။ ၼႂ်းမုၵ်ႉၸုမ်း SSPP ႁဝ်းၶႃႈလႄႈ တင်း RCSS ႁဝ်းၶႃႈၼၼ်ႉ တေလႆႈမီးလွင်ႈဢုပ်ႇဢူဝ်း တူၺ်းတွၼ်းမႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ဢမ်ႇပေႃးလီဢဝ်တၢင်ႇလူင်းၼႄၵူၼ်းတင်းၼမ်လႄႈ ၸုမ်းၸိူဝ်းဢၼ်ပိူၼ်ႈပႂ်ႉသႂ်ႇႁၢႆႉပၢႆႉသီလႄႈ ၸိူဝ်းဢၼ်ပိူၼ်ႈယူႇၼႂ်းၵႄႈၵၢင်မၼ်းၼၼ်ႉႁေ ပႂ်ႉဢဝ်မိတ်ႈသေတၢင်းၼိုင်ႈ တမ်တၢင်းၼိုင်ႈယူႇၼၼ်ႉၼႆႉ လီလႆႈပွင်ႇၸႂ်ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၽူႈယႂ်ႇၵူၼ်းလူင်ႁဝ်းၶႃႈ မၢင်ၸဝ်ႈမၢင်ၵေႃႉၼၼ်ႉ ၶႂ်ႈလႆႈၼႃႈ ၶႂ်ႈလႆႈတႃ ၵူၺ်းၵႃႈ ပၢႆးပိင်ႇၺႃႇဢမ်ႇမီး ပၢႆးဝူၼ်ႉဢမ်ႇတဵမ်ထူၼ်ႈလႄႈ သမ်ႉၶႂ်ႈႁဵတ်းၶုၼ်။ ၼႂ်းဝၼ်းမိူဝ်ႈၼႆႉ လီလႆႈပွႆႇဝၢင်းပၼ် ၸႃႉလုၵ်ႈလၢၼ် ၼေႃႇတႅၼ်းၶိူဝ်းႁဝ်းၶႃႈ ဢၼ်မီးပၢႆးပိင်ႇၺႃႇၼၼ်ႉ ႁဵတ်းၵႂႃႇတၢင်းၼႃႈၼႆႉ တေလီၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ၵူၼ်းလူင်ၼႂ်းမုၵ်ႉၸုမ်း SSPP ႁဝ်းၶႃႈ မၢင်ၸဝ်ႈ ပေႃးလႆႈသၵ်းၶွၼ်ႉတဝ်ႉယဝ်ႉ တိုၵ်ႉယိပ်းၵမ်ဢႃႇၼႃႇဝႆႉၼႂ်းမိုဝ်းၼၼ်ႉ တေမီးၽွၼ်းလီသင်ၶႃႈ။ ယဝ်ႉၽွၼ်းလီဢၼ်သူၸဝ်ႈယိပ်းၵမ်ဝႆႉယူႇၼၼ်ႉ တေမီးပုၼ်ႈတႃႇၽႂ်၊ တေမီးပုၼ်ႈတႃႇၼေႃႇတႅၼ်းၶိူဝ်းႁဝ်းၶႃႈႁႃႉ။ ဢမ်ႇၼၼ် တေႁဵတ်းႁႂ်ႈၼေႃႇတႅၼ်းၶိူဝ်းႁဝ်းၶႃႈ ဢမ်ႇႁူႉၸၵ်းၵၢၼ်ဝၢၼ်ႈၵၢၼ်မိူင်း ဢမ်ႇမီးၵၢၼ်လဵပ်ႈႁဵၼ်းထႅင်ႈၶႃႈႁႃႉ ၼႆၼၼ်ႉ ၶိုၼ်းဝူၼ်ႉတူၺ်းလီလီသေ ႁဵတ်းသၢင်ႈၵႂႃႇ သိုပ်ႇၽႂ်တၼ်းမၼ်းၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈ ၶႃႈၸၢႆးဝၼ်းလၢတ်ႈဢွၵ်ႇၵႂႃႇၸိူင်ႉၼႆ တေမီးၵေႃႉၼိုင်ႈၵျိူၵ်ႈလႄႈ ဢမ်ႇမီးၵေႃႉၼိုင်ႈၵျိူၵ်ႈၼႆ ၶႃႈၸၢႆးဝၼ်းႁူႉယူႇယဝ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းယူႇယဵၼ်ယဵၼ်ႁေ ဢမ်ႇဢွၵ်ႇမႃးလၢတ်ႈသင်ၼႆၵေႃႈ မိူင်းတႆးႁဝ်းၶႃႈၵေႃႈ တေဢမ်ႇတူၵ်းတႅမ်ႇၵႂႃႇၼႆႉထႅင်ႈယဝ်ႉ။ တေဝႃႈ ၶႃႈႁဝ်းၸၢႆးဝၼ်းဢွၵ်ႇမႃးလၢတ်ႈၼႆၵေႃႈ တေႁၼ်မိူင်းတႆးၶိုၼ်ႈယႂ်ႇႁိူဝ်ႈႁိူင်းႁႃႉၼႆ ၵဝ်ၶႃႈၵေႃႈ ဢမ်ႇတွပ်ႇဢမ်ႇလႆႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈဢၼ်ႁဝ်းၶႃႈ လူဝ်ႇလႆႈတိုၵ်းသူၼ်းၵၼ် လွင်ႈၽွမ်ႉႁူမ်ႈၼၼ်ႉ မၼ်းမီးလွင်ႈဢၼ်ယႂ်ႇသေပိူၼ်ႈ လွင်ႈၽွမ်ႉႁူမ်ႈၵၢၼ်ၸိူဝ်ႉၸၢတ်ႈႁဝ်းၶႃႈ။ ၵူၺ်းၵႃႈ လွင်ႈၽွမ်ႉႁူမ်ႈၵၢၼ်ၸိူဝ်ႉၸၢတ်ႈႁဝ်းၶႃႈၼႆႉ ဢမ်ႇလူဝ်ႇလႆႈႁႂ်ႈၸုမ်းသင်ႇၶႃႇၸဝ်ႈလႄႈ ၸုမ်းၵူၼ်းမိူင်းၶဝ်တုၵ်းယွၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ၸုမ်းယိပ်းၵွင်ႈၼၼ်ႉ မီးဢႃႇၼႃႇသေပိူၼ်ႈ ၼႂ်းမိူင်းႁူမ်ႈတုမ်ႁဝ်းၶႃႈ ၼႂ်းမိူင်းႁူမ်ႈတုမ်တႆးၶႃႈၼႃႇ။ ဢမ်ႇၸႂ်ႈဝႃႈ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ ပိူၼ်ႈတေဝႆႉပၼ်ၸၢဝ်းၶိူဝ်းႁဝ်းၶႃႈပဵၼ်ယႂ်ႇၼႆ ဢမ်ႇၸႂ်ႈ။ ၼႂ်းဝၼ်းမိူဝ်ႈၼႆႉ မၢၼ်ႈဢမ်ႇၶႂ်ႈပွႆႇၽႃႈ ဢမ်ႇၶႂ်ႈပွႆႇၽႃႈၶႃႈ ၼႂ်းမိူင်းၵူႈမိူင်းမိူင်း ဢၼ်ယူႇပႃႈတႂ်ႈ ၸုမ်းလူင်ပွင်ၸိုင်ႈမၢၼ်ႈၼၼ်ႉ။ ၵွပ်ႈပိူဝ်ႈသင်လႄႈ ၶဝ်ဢမ်ႇၶႂ်ႈပွႆႇၽႃႈ။ ပၢႆးမၢၵ်ႈမီးမိူင်းမၢၼ်ႈၼၼ်ႉ မၼ်းဢမ်ႇမီးသင်။ ယဝ်ႉၵေႃႈ မိူင်းဢၼ်တူၵ်းယူႇပႃႈတႂ်ႈ ဢမ်ႇၼၢတ်ႈသိုၵ်းမၢၼ်ႈၼၼ်ႉ ဢႃႇၼႃႇသိုၵ်းမၢၼ်ႈၼၼ်ႉၶႃႈၼႃႇ ဢႃႇၼႃႇသိုၵ်းမၢၼ်ႈၼၼ်ႉ ပဵၼ်ၸိူင်ႉႁိုဝ်ၼႆ သူၸဝ်ႈၵေႃႈႁူႉယူႇ။ ၵူၺ်းၵႃႈ ဢၼ်ၵိုတ်းဝႆႉယူႇၼႂ်းမိူင်းတႆးၼႆႉ ၵွပ်ႈပိူဝ်ႈသင် ၼႂ်းမိူင်းယၢၵ်ႈၶႅင်ႇ မၼ်းၵေႃႈ ပရၵၢတ်ႇၵွၼ်းၶေႃၵႂႃႇယဝ်ႉ၊ ၼႂ်းမိူင်းယၢင်းၵေႃႈ လႆႈလၢတ်ႈဢွၵ်ႇၵႂႃႇ ပဝ်ႇဢွၵ်ႇၵႂႃႇယဝ်ႉဝႃႈ မိူင်းႁဝ်းတေဢဝ်ၵွၼ်းၶေႃၼႆ။ ဢၼ်ၼႆႉ မၼ်းဢမ်ႇမီးၸုမ်းသိုၵ်းငိူဝ်ႈလႄႈ ၼႂ်းၸုမ်းၶဝ်ၸိူဝ်းၼႆႉ ဢမ်ႇမီးၸုမ်းသိုၵ်းငိူဝ်ႈ ဢၼ်ယူႇၸွမ်းၸိမ်ၵႄႈသိုၵ်းမၢၼ်ႈႁေ ၸုမ်းသိုၵ်းဝႃႉၼၼ်ႉလႄႈ ၶဝ်ၸင်ႇလႆႈႁတ်းႁၢၼ်သေ ဢွၵ်ႇမႃးပဝ်ႇ ႁွင်ႉဝႃႈ မိူင်းႁဝ်းတေၵွၼ်းၶေႃယဝ်ႉၼႆၼၼ်ႉ မၼ်းမီးၸုမ်းသိုၵ်းဢၼ်လဵဝ်ၵူၺ်းၶႃႈၼႃႇ။ မီးၸုမ်းသိုၵ်းဢၼ်လဵဝ်ၵူၺ်း။ ပေႃးႁဝ်းမႃးတူၺ်းၸွမ်း လွၵ်းလၢႆးပၢႆးဝူၼ်ႉ သိုၵ်းယၢင်း သိုၵ်းယၢၵ်ႈၶႅင်ႇ လႄႈ သိုၵ်းတႆးႁဝ်းၶႃႈၼႆႉ ပၢႆးဝူၼ်ႉသိုၵ်းတႆးႁဝ်းၶႃႈၸုမ်းၼိုင်ႈ မီးတၢင်းဢၼ်ၵတ်ႉၶႅၼ်ႇ လူင်ႉလႅၼ်ႇၵၢၼ်မိူင်းၵၢၼ်သိုၵ်း ၵူႈသမ်ႇသႅၼ်းပိူင်လႄႈ ၸုမ်းၼိုင်ႈသမ်ႉ ဢၼ်ၶဝ်လူင်ႉလႅၼ်ႇၼၼ်ႉ လီလႆႈႁဵတ်းၶီႈၶႃႈ လီလႆႈထွမ်ႇၶေႃႈၸီႉသင်ႇပိူၼ်ႈသေ ႁဵတ်းၸွမ်းၶေႃႈၸီႉသင်ႇပိူၼ်ႈၸိူင်ႉၼၼ်ၵူၺ်း။ ပေႃးႁဝ်းၶႃႈလၢတ်ႈၸိူင်ႉၼႆသမ်ႉဝႃႈ ယွင်ႈတၢင်းၸၢၼ်း သႄႉတၢင်းႁွင်ႇ ဢၼ်ၼႆႉ ၵူၼ်းမိူင်းတႆးပႆႇပွင်ႇၸႂ်ဢၼ်ဝႃႈၼၼ်ႉ ၵဝ်ၶႃႈၶႂ်ႈထၢမ် တွပ်ႇၵၼ်တင်းသူၸဝ်ႈဢိတ်းဝႃႈ ၵဝ်ၶႃႈသႄႉတၢင်းႁွင်ႇ ယွင်ႈတၢင်းၸၢၼ်းဢၼ်ဝႃႈၼၼ်ႉ သူၶိုၼ်းတွပ်ႇပၼ်ၵဝ်ၶႃႈမႃးဢိတ်းၼိုင်ႈၵေႃႈလႆႈၶႃႈၼႃႇ။ တွပ်ႇပၼ်ၵဝ်ၶႃႈၶိုၼ်းမႃးဢိတ်းၵေႃႈလႆႈၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ႁဝ်းၶႃႈဢွၵ်ႇမႃးလၢတ်ႈၸိူဝ်းၼႆႉ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈလႄႈ။ ပေႃးဝႃႈ ၸုမ်းလူင်းလၢႆးမိုဝ်းၵိုတ်းတိုၵ်း NCA ပွတ်းၸၢၼ်း ဢၼ်မီးပၢႆးဝူၼ်ႉၶိုတ်းတၼ်းလႄႈ တႃႇတေဢုပ်ႉပိူင်ႇဝၢၼ်ႈမိူင်း ၽႂ်ၶိုၼ်းၼၼ်ႉ ၼႂ်းဝၼ်းမိူဝ်ႈၼႆႉ သိုၵ်းဢၼ်တီႈလူင်းလၢႆးမိုဝ်းၵိုတ်းတိုၵ်း NCA ၼၼ်ႉ မီးၽႂ်လၢႆလၢႆၼႆႉ ယဝ်ႉၵေႃႈ ဢၼ်ပဵၼ်လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ ဢၼ်တႃႇတေဢဝ်မိူင်းၵွၼ်းၶေႃမၼ်း တွင်ႈမီးၶႃႈၼႆႉ ဢမ်ႇမီးၶႃႈၼႃႇ။ ၼႂ်းၸဵတ်းၸုမ်းပွတ်းႁွင်ႇ ဢၼ်ႁတ်းၶႅင်ႇတႃႉသိုၵ်းမၢၼ်ႈၼၼ်ႉ မီးၸုမ်းယၢၵ်ႈၶႅင်ႇၸုမ်းလဵဝ်ဝႆႉ ဢမ်ႇၸႂ်ႈၶႃႈၼႆႉ။ မီးၸုမ်းယၢၵ်ႈၶႅင်ႇၸုမ်းလဵဝ်ဝႆႉၶႃႈ။ မိူၼ်ၸိူင်ႉၼင်ႇ မိူင်းလႃးၵေႃႈ လႆႈပဵၼ်လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ ၸဵတ်းၸုမ်းၼိုင်ႈၶႃႈ။ ၵူၺ်းၵႃႈ မၼ်းလႆႈဢဝ်ၼႃႈတီႈဢုပ်ႉပိူင်ႇၵွၼ်းၶေႃႁင်းမၼ်းၵူၺ်း ဢမ်ႇသုၵ်ႉဢမ်ႇယုင်ႈၸွမ်းၽႂ်။ ၵူၺ်းၵႃႈ ၸုမ်းသိုၵ်းဝႃႉၼၼ်ႉ သမ်ႉတေလႆႈၶီႇၼဵၵ်းတဵၵ်းတဵင် ၸုမ်းသိုၵ်းမိူင်းလႃးထႅင်ႈၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ တေလႆႈၶီႇၼဵၵ်းတဵၵ်းတဵင် ၸုမ်းသိုၵ်းမိူင်းလႃးထႅင်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶီႇၼဵၵ်းတဵၵ်းတဵင်ယူႇ ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈၸႂ်ႉဢႃႇၼႃႇသိုၵ်း ၸႂ်ႉႁႅင်းသိုၵ်းသေ တႃႇတေမိပ်ႇငႅၼ်းၸုမ်းၼိုင်ႈၸုမ်းၼိုင်ႈ။ မၼ်းမီးမၢၼ်ႈမုၼ်လင်မၼ်းၼႆ မၼ်းၸင်ႇႁၢႆႉ၊ မၼ်းမီးၶႄႇမုၼ်လင်မၼ်းၼႆ မၼ်းၸင်ႇၵျၢမ်း။ မိူၼ်ၼင်ႇၸုမ်းသိုၵ်းဝႃႉၼႆႉ ၶဝ်သမ်ႉၶႂ်ႈပေႇပႅတ်ႈတႆး၊ သမ်ႉၶႂ်ႈဝႃႈဢုပ်ႉပိူင်ႇမိူင်းတႆး ၸႃႉၵႂႃႇၸိူဝ်းၼႆႉ ပဵၼ်ၵႂႃႇလႆႈယူႇၶႃႈႁႃႉ၊ ဢမ်ႇပဵၼ်လႆႈၶႃႈ။ ပေႃးဝႃႈၸုမ်းသိုၵ်းဝႃႉၵေႃႈ မၼ်းပဵၼ်ၸၢဝ်းၶိူဝ်းၼႂ်းမိူင်းတႆးၵူၺ်း၊ မၼ်းဢမ်ႇၸႂ်ႈၸၢဝ်းၶိူဝ်းၼႂ်းမိူင်းမၢၼ်ႈ။ ၵမ်းၼႆႉ မၼ်းၶႂ်ႈၵႂႃႇႁူမ်ႈမၢၼ်ႈသေ ၶိုၼ်းမႃးပေႉၵိၼ်တႆးၼၼ်ႉ တေပဵၼ်ၵႂႃႇလႆႈယူႇၶႃႈႁႃႉၼႆ ဢမ်ႇပဵၼ်လႆႈၶႃႈ။ ၸုမ်းသိုၵ်းဝႃႉ ဢၼ်ႁဝ်းၶႃႈဝႃႈ ပဵၼ်ၸၢဝ်းၶိူဝ်းၼႂ်းမိူင်းတႆးၼႆႉ ၸွင်ႇမၼ်းသမ်ႉၼပ်ႉဝႃႈ ႁဝ်းၶႃႈပီႈၼွင်ႉပဵၼ်ၸၢဝ်းၶိူဝ်းလဵဝ်ၵၼ်ၼႆ ဢမ်ႇၶႃႈ။ ပေႃးဝႃႈသူၸဝ်ႈတူၺ်းၵႂႃႇ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ မၼ်းဢုပ်ႉပိူင်ႇလႆႈ မၼ်းၸီႉသင်ႇလႆႈ သိုၵ်းတႆးႁဝ်းၶႃႈတၢၼ်ႇႁိုဝ် ဢၼ်ဝႃႈၼၼ်ႉ လီလႆႈဝူၼ်ႉၶႃႈ လီလႆႈၸဵၼ်းၸႃးၶႃႈ လွင်ႈတၢင်းၸိူဝ်းၼႆႉ။ ပေႃးဝႃႈသူၸဝ်ႈဝူၼ်ႉဝႃႈ ၶၢဝ်ႇၸၢႆးဝၼ်းၼႆႉ ပဵၼ်ၵူၼ်းမေႃသေ တေႁဵတ်းႁႂ်ႈၸၢဝ်းၶိူဝ်းၸင်းတႆးၼႆႉ ၵူၼ်းဢွၵ်းဢေႃတိုၼ်ႈၸိူဝ်းၼႆႉ ယႃႇပေၶိုၼ်ႈၸိုဝ်ႈဝႃႈတႆးဢေႃႈၶႃႈ။ ပေႃးၵႂႃႇႁၼ်ပိူၼ်ႈမီးဢႃႇၼႃႇဢိတ်း ၵႂႃႇယွင်ႈၸၢဝ်းၶိူဝ်းပိူၼ်ႈၼႃႇ၊ ပေႃးႁၼ်တႆးတူၵ်းတႅမ်ႇၵေႃႈ တႃႇတေယဵပ်ႇတႆးၼၼ်ႉ တႆးငိူဝ်ႈၸိူဝ်းၼႆႉ တိုၵ်ႉမီးၼမ်ၼႃႇၶႃႈ။ ပေႃးၶႃႈလၢတ်ႈၸိူင်ႉၼႆ ၶႃႈၵေႃႈသမ်ႉပဵၼ်တႆးၵေႃႉၼိုင်ႈၼႃႇ၊ ၶႃႈၵေႃႈသမ်ႉပဵၼ်တႆးၵေႃႉၼိုင်ႈ။ တေဝႃႈၸိူင်ႉႁိုဝ်ၵေႃႈယဝ်ႉ ပေႃးဝႃႈၵၢၼ်ၽွမ်ႉႁူမ်ႈတႆးႁဝ်းၶႃႈ မၼ်းပႆႇပေႃႇပွၵ်ႈပဵၼ်မႃး တိုၵ်ႉႁဵတ်းၵဝ်ႁဵတ်းမႃးယူႇ ပေႃးၼႆၸိုင် ၵွပ်ႈပိူဝ်ႈသင်လႄႈ ပိူၼ်ႈယႃႉႁႂ်ႈတႆးႁဝ်းတႅၵ်ႇပဵၼ်ၽိတ်ႈပဵၼ်ၽွႆၵႂႃႇၼႆႉ ၵွပ်ႈပိူဝ်ႈဝႃႈ ပိူၼ်ႈတတ်းႁႅင်းတႆးႁဝ်းဢႃႈ၊ ပိူၼ်ႈတတ်းပႅတ်ႈဢႃႇၼႃႇတႆးႁဝ်း၊ ပိူၼ်ႈၵူဝ်တႆးႁဝ်းၽွမ်ႉၵၼ်၊ ပိူၼ်ႈၵူဝ်တႆးႁဝ်းမီးႁႅင်းလႄႈ ပိူၼ်ႈၸင်ႇလႆႈတတ်းပဵၼ်ပိတ်းပဵၼ်ပွတ်း ပဵၼ်ပိတ်းပဵၼ်ပွတ်းၼႆ ပၼ်ၼႃႈတီႈဢုပ်ႉပိူင်ႇၵွၼ်းၶေႃ ၽႂ်ၽႂ်မၼ်းမၼ်းၼႆႉ၊ ၼႃႈတီႈၵတ်းယဵၼ် ၽႂ်ၽႂ်မၼ်းမၼ်းၼႆႉ မိူၼ်ၸိူင်ႉၼႆၵူၺ်း။ ၵွပ်ႈပိူဝ်ႈ ပွတ်းႁွင်ႇၵေႃႈ မိူၼ်ၸိူင်ႉၼင်ႇ SSPP ၵေႃႈ မီးဢႃႇၼႃႇသင်ၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးၶႃႈထၢမ်ဝႃႈ SSPP မီးဢႃႇၼႃႇယဝ်ႉၼႆ ၶဝ်တေဝူၼ်ႉဝႃႈ ႁဝ်းယူႇလႆႈယူႇၼႂ်းမိူင်းတႆးပွတ်းႁွင်ႇၼႆႉ ဢႃႇၼႃႇသူၸဝ်ႈၼၼ်ႉ ဢမ်ႇပဵင်းႁူဝ်မႄႈတိၼ်ပိူၼ်ႈသေၸုမ်းၶႃႈ ၼႂ်းမိူင်းတႆးပွတ်းႁွင်ႇ။ ပေႃးၵဝ်ၶႃႈလၢတ်ႈၸိူင်ႉၼႆသိုဝ်ႈသိုဝ်ႈ သမ်ႉတေၽိတ်းၸႂ်ၶႃႈၼႃႇ။ မိူဝ်ႈသူၸဝ်ႈဢွၼ်ၵၼ်လိုပ်ႈ RCSS ပွတ်းႁွင်ႇၸိူဝ်းၼၼ်ႉ ၵမ်းၼႆႉ ၵၢၼ်တိုၵ်းတႆး ၵၢၼ်တိုၵ်းသူၼ်းတႆးႁဝ်းၶႃႈၼၼ်ႉ သူၸဝ်ႈဝူၼ်ႉဝႃႈ ၽႂ်ပၼ်ႁႅင်း RCSS ပဵၼ်ၽူႈၶဵၼ် SSPP တင်းပိုၵ်းၼႆႉ။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈမႃးယဵပ်ႇယမ်ႈတႆးယူႇၼႂ်းမိူင်းတႆးပွတ်းႁွင်ႇၼၼ်ႉ သူၸဝ်ႈဢဝ်ႁူမ်ႇလူမ်ႈသင်လႆႈလႃႇ ပေႃးဝႃႈၼႆ။ ဢမ်ႇမီးသင်သေလွင်ႈၶႃႈ ၼႂ်းဝၼ်းမိူဝ်ႈၼႆႉ တွပ်ႇလႆႈၵမ်းလဵဝ်ၶႃႈ ဢမ်ႇမီးသင်သေလွင်ႈ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်သူယူႇလႆႈၼၼ်ႉ သူဢမ်ႇမီးဢႃႇၼႃႇ၊ ဢၼ်သူဝႃႈသူမီးဢႃႇၼႃႇၼၼ်ႉ ၼိူဝ်ၵူၼ်းမိူင်းၵူၺ်း ၼႃႇ၊ ၼိူဝ်ၵူၼ်းမိူင်းၵူၺ်း။ မိူၼ်ၸိူင်ႉၼင်ႇ ၸုမ်းသိုၵ်းလွႆ ၸုမ်းသိုၵ်းၵူဝ်းၵၢင်ႉ ၸုမ်းသိုၵ်းဝႃႉ ၸုမ်းသိုၵ်းမၢၼ်ႈ သူဢမ်ႇမီးဢႃႇၼႃႇတေႃႇၸုမ်းလႂ်။ ပေႃးဝႃႈပိူၼ်ႈတေၵႂႃႇတၢင်းၼႆႉ ပိူၼ်ႈၸီႉသင်ႇႁႂ်ႈသူပၢႆႈ သူၵေႃႈၵႃႈလႆႈပၢႆႈ သူၵေႃႈၵႃႈလႆႈထွၼ်တပ်ႉသိုၵ်း။ ဢၼ်ၼႆႉတိုၵ်ႉဝႃႈ တူဝ်ၸဝ်ႈၵဝ်ႇႁဵတ်းသိုၵ်းယဝ်ႉ တႃႇႁႂ်ႈမိူင်းၵတ်းယဵၼ် တႃႇႁႂ်ႈမိူင်းၶိုၼ်ႈယႂ်ႇ တႃႇႁႂ်ႈမိူင်းႁုင်ႈႁိူင်း တေမီးယူႇၶႃႈ ဢမ်ႇမီးလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈတတ်းႁႅင်းတႆးႁဝ်းၼႆႉ ပိူၼ်ႈတတ်းၸိူင်ႉၼႆၶႃႈဢေႃႈ။ ၼိုင်ႈ ပေႃးဝႃႈၵေႃႉၼိုင်ႈ ပိူၼ်ႈပၼ်ၼႃႈတီႈမၼ်းႁႃၵိၼ် ၼႂ်းပွတ်းဢွၼ်ႇတွၼ်ႈၼိုင်ႈ ၼႂ်းမိူင်းတႆး မၼ်းလႆႈဢထမ်ႇမတဵၵ်းတဵင် ယွၼ်းၵိၼ်ၶွၼ်ႇ ပေႃႈမႄႈပီႈၼွင်ႉၵူၼ်းမိူင်း လႄႈမၼ်းလႆႈမီးဢႃႇၼႃႇၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ မၼ်းၵေႇၼႃႈၽၢၼ်ႉၸႂ်ပေႃးၸႂ်ယဝ်ႉ။ ၵမ်းၼႆႉ ၸုမ်းဢၼ်ႁဵတ်းဝႃႈ ဢၼ်ဢဝ်မိူင်းတႆးၵွၼ်းၶေႃ ဢၼ်ၽၢတ်ႇဢွၼ်ႇမိူင်းႁူမ်ႈတုမ်မၢၼ်ႈႁႂ်ႈလႆႈ ဢၼ်ႁဵတ်းႁႂ်ႈမၼ်းပဵၼ်ၾႅတ်ႇတရႄႇႁႂ်ႈလႆႈ ဢၼ်ၼၼ်ႉ မၼ်းဝၢင်းဝႆႉဝႃႈ ပဵၼ်ၽူႈၶဵၼ်မၼ်း။ ၼႂ်းမိူင်းႁဝ်းၼႆႉ ဢမ်ႇလူဝ်ႇလႆႈႁႂ်ႈမၢၼ်ႈမၼ်းပၼ်တီႈယူႇႁဝ်းၶႃႈလူး။ ဢမ်ႇလႆႈ ႁဝ်းဢမ်ႇလူဝ်ႇလႆႈၵႂႃႇတုၵ်းယွၼ်းႁႂ်ႈမၢၼ်ႈဝႃႈ မၢၼ်ႈမႃးတႅပ်းတတ်းပၼ်ၼႂ်းၼႃႈတီႈၼႆႉ ပဵၼ်ၸုမ်းၼႃႈတီႈ ၸုမ်းပျီႇသူႉၸိတ်ႉၸုမ်းၼႆႉ ဢုပ်ႉပိူင်ႇၵႂႃႇႁႃၵိၼ်ၼိူဝ်လင်ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ႁဝ်းဢမ်ႇလူဝ်ႇလႆႈၵႂႃႇယွၼ်းတီႈၼၼ်ႈ။ ၵွပ်ႈပိူဝ်ႈမၼ်းပဵၼ်မိူင်းႁဝ်း မၼ်းဢမ်ႇၸႂ်ႈမိူင်းမၢၼ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၽူႈယႂ်ႇၵူၼ်းလူင် ဢၼ်ၵႂႃႇႁပ်ႉၶေႃႈၸီႉသင်ႇမၢၼ်ႈၼႆႉ ဢၼ်ယွမ်းယူႇပႃႈတႂ်ႈၽႃႇတိၼ်မၢၼ်ႈယူႇၼၼ်ႉ ပဵၼ်ၵူၼ်းလႅတ်းၶႃႈ ပဵၼ်ၵူၼ်းငိူဝ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈလႄႈ ၼႃႇ ၶိုၼ်းၵႂႃႇဝူၼ်ႉတူၺ်းၶႃႈ။ ပေႃးဝႃႈလွင်ႈတၢင်းၸဵၼ်းၸႃး ၵူၼ်းမိူင်းဢၼ်ပဵၼ်မႃးယူႇၸိူဝ်းၼႆႉ ၵူၼ်းမိူင်းမီးတၢင်းလႅတ်းၶႃႈဢေႃႈ၊ ၵူၼ်းမိူင်းမီးတၢင်းသႅဝ်းၶႃႈဢေႃႈ၊ ၵူၼ်းမိူင်းႁူႉၵၢၼ်မိူင်းၶႃႈဢေႃႈ။ ၵူၺ်းၵႃႈ ၵူၼ်းယိပ်းၵမ်ၵွင်ႈႁႅမ် ၸႂ်ႉဢႃႇၼႃႇ ဢမ်ႇပၼ်ၵူၼ်းမိူင်း မီးပၢႆးႁူႉတၢင်းႁၼ် တႃႇတေထတ်းသၢင်ၸႅင်ႈလႅင်းၼိူဝ်တပ်ႉသိုၵ်းၼၼ်ႉ ဢမ်ႇမီးလႄႈ မၼ်းၸၢင်ႈၶိုၼ်ႈယႂ်ႇၶႃႈ ၼႃႇ မၼ်းၸၢင်ႈၶိုၼ်ႈယႂ်ႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ မၼ်းၵႂႃႇထိုင်လႂ်ယဝ်ႉၼႆ လွင်ႈၽွမ်ႉႁူမ်ႈတႆးႁဝ်းၶႃႈ ၵႂႃႇထိုင်လႂ်ယဝ်ႉ။ ၵၢၼ်ၽွမ်ႉႁူမ်ႈတႆးႁဝ်းၶႃႈ မၼ်းတေထိုင်ယိူင်းမၢႆမိူဝ်ႈလႂ် ဢၼ်မၼ်း ၵူၼ်းလူင်ၽူႈဢွၼ်ႁူဝ်တပ်ႉသိုၵ်းႁဝ်းၶႃႈ ၸုမ်းၼိုင်ႈတွပ်ႇလႆႈ ၸုမ်းၼိုင်ႈ ဢႃႈသူပ်းႁေ ပႂ်ႉႁႅၼ်တူၺ်းၵူၺ်း။ ဢၼ်မၼ်းဢႃႈသူပ်းႁေ ပႂ်ႉႁႅၼ်တူၺ်းၼၼ်ႉ မၼ်းၵူဝ်ၸုမ်းဢၼ်ဢွၼ်ႁူဝ်ထူဝ်းၼႃႈ ၸုမ်းဢၼ်မီးပၢႆးဝူၼ်ႉ တႃႇတေႁႂ်ႈပဵၼ်ၾႅတ်ႇတရႄႇလႄႈ ႁႂ်ႈၵူၼ်းမိူင်းၵူႈၸၢဝ်းၶိူဝ်း မီးလွင်ႈၽဵင်ႇပဵင်းၵၼ်ၼၼ်ႉၼႆႉ ဢၼ်ၼႆႉ မၼ်းပႂ်ႉတူၺ်းသေ တႃႇတေႁပ်ႉၶေႃႈၸီႉသင်ႇ တီႈၽူႈမိူၵ်ႈမႆႈ ၽူႈၶႂၢၵ်ႈၼႃႈတီႈ ၽူႈၶႂၢၵ်ႈမိူင်း ၽူႈယႃႉတဝ်မိူင်းႁဝ်းၶႃႈၼၼ်ႉႁေ ပႂ်ႉၵဝ်းၸွမ်းပိူၼ်ႈၸိူင်ႉၼၼ်ၵူၺ်း ၼႃႇ။ ပေႃးၶႃႈလၢတ်ႈၸိူင်ႉၼႆ သမ်ႉတေဝႃႈ ယုၵ်ႉၽၢႆႇၼိုင်ႈ ၵႂႃႇတဵၵ်းထႅင်ႈၽၢႆႇၼိုင်ႈ ၵႂႃႇသႄႉထႅင်ႈၽၢႆႇၼိုင်ႈၼႆႉ ဢၼ်ၼႆႉ တႆးၵူၼ်းဢွၵ်းတိုၼ်ႈမၼ်း ၵမ်ႈၼမ်တေဝႃႈ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းပႅတ်ႉလၢႆၶႃႈ ၼႃႇ။ ဢၼ်ၼႆႉၶႃႈ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈပဵၼ်ၵူၼ်းမေႃသႄႉ ဢမ်ႇၸႂ်ႈ။ ၵူၺ်းၵႃႈ လွင်ႈတႄႉဢၼ်သူၸဝ်ႈႁဵတ်းမႃး ပူၼ်ႉမႃးပီယၢဝ်းၶၢဝ်းႁိုင် ၶၢဝ်းတၢင်း 79 ပီၼႆႉ သူၸဝ်ႈဝူၼ်ႉဝႃႈ ၼႂ်းၼႃႈတီႈသူၸဝ်ႈဢုပ်ႉပိူင်ႇၼၼ်ႉ မီးသင်လီၶႃႈ။ ဢမ်ႇမီးသင်လီ။ မိူဝ်ႈဢွၼ်တၢင်း ႁဝ်းၶႃႈယၢမ်ႈသႄႉၸဝ်ႈၶုၼ်သႃႇဝႃႈ ၶုၼ်သႃႇၼႆႉ ဢမ်ႇၸႂ်ႈၵူၼ်းႁၵ်ႉၸိူဝ်ႉၸၢတ်ႈ၊ ၶုၼ်သႃႇပဵၼ်ၵူၼ်းယႃႉၸိုဝ်ႈသဵင်တႆး ပဵၼ်ၵူၼ်းႁဵတ်းမိူၵ်ႈတေႃႇၵူၼ်းမိူင်းတႆး။ ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ် မၼ်းလမ်းဝႃႉၶၢမ်ႈၶူင်းလႆႈ၊ ၶုၼ်သႃႇဝႃႈ လမ်းဝႃႉၶၢမ်ႈၶူင်းလႆႈ။ ၵူၺ်းၵႃႈ တႆးႁဝ်းၶႃႈ ဢၼ်ပဵၼ်တႆးပွတ်းႁွင်ႇၼၼ်ႉသမ်ႉ ၵႂႃႇၸၼ်ဝႃႉၶၢမ်ႈၶူင်းမႃးႁေ မႃးၶႂၢၵ်ႈၼႃႈတီႈဢုပ်ႉပိူင်ႇမိူင်းတႆးပွတ်းႁွင်ႇ တေႃႇထိုင်ပွတ်းၵၢင် လူင်းမႃးပွတ်းၸၢၼ်းၼႆႉ ပဵၼ်ၼႃႈတီႈဝႃႉ ၵႂႃႇသဵင်ႈမူတ်းယဝ်ႉၼႆ။ ဢၼ်ၼႆႉ ၶိုၼ်းဝူၼ်ႉတူၺ်းၶႃႈလႄႈ၊ ပၢႆးဝူၼ်ႉဢွၵ်းဢေႃ ဢၼ်ၸၼ်ႉသုင်ႁႃႉ ၸၼ်ႉတႅမ်ႇၼႆ ၶိုၼ်းဝူၼ်ႉတူၺ်းၶႃႈလႄႈ ၼႃႇ။ ပိူၼ်ႈဝၢင်းၽႅၼ်တႅၵ်ႇႁႂ်ႈတႆးႁဝ်းၶႃႈ ၸုမ်းပျီႇသူႉၸိတ်ႉ ဢၼ်ပဵၼ်တႆးႁဝ်းၶႃႈ ပႆႁပ်ႉၶေႃႈၸီႉသင်ႇမၢၼ်ႈယူႇၼၼ်ႉ မီးလၢႆၸုမ်း။ ယဝ်ႉၵေႃႈ ၸုမ်းၼိုင်ႈ ႁဵတ်းၶီႈၶႃႈမၢၼ်ႈ ၵူၺ်းၵႃႈ ဢမ်ႇယွမ်းႁပ်ႉတူဝ်ၸဝ်ႈၵဝ်ႇဝႃႈ ပဵၼ်ပျီႇသူႉၸိတ်ႉ။ ဢၼ်ၼႆႉ မီးထႅင်ႈပွတ်းလႂ်ၼႆ ပီႈၼွင်ႉၶဝ် ၶိုၼ်းၵႂႃႇဝူၼ်ႉတူၺ်းၶႃႈလႄႈ။ ၸုမ်းဢၼ်ဢမ်ႇယွမ်းႁပ်ႉတူဝ်ၸဝ်ႈၵဝ်ႇဝႃႈ ပဵၼ်ပျီႇသူႉၸိတ်ႉမၢၼ်ႈ ပျီႇသူႉၸိတ်ႉဝႃႉၼၼ်ႉ မီးၸုမ်းလဵဝ်ၵူၺ်းၶႃႈ။ ၸုမ်းသၢမ် ယွမ်းၶဝ်ႈၸုမ်းၼိုင်ႈ၊ ၸုမ်းၼိုင်ႈ တေႁပ်ႉၶၢမ်ႇဝႃႈ ၸုမ်းၸဵတ်း မီးလွင်ႈတၢင်းၸိူင်ႉႁိုဝ် ၼႃႇ။ ၸုမ်းၸဵတ်း ပဵၼ်ၽႂ်၊ ၸုမ်းၼိုင်ႈ ပဵၼ်ၽႂ်၊ ၸုမ်းသၢမ် ပဵၼ်ၽႂ်။ ၶဝ်ၸိူဝ်းၼႆႉ ၶဝ်ဢမ်ႇယွမ်းႁပ်ႉဝႃႈ ၶဝ်ပဵၼ်ပျီႇသူႉၸိတ်ႉ၊ ၵူၺ်းၵႃႈ တူဝ်ၶဝ်ၼၼ်ႉ ယွမ်းႁဵတ်းၶီႈၶႃႈမၢၼ်ႈ၊ ယွမ်းႁဵတ်းၶီႈၶႃႈဝႃႉ၊ ယွမ်းႁဵတ်းၵူၼ်းၵႃႉယႃႈ၊ ယွမ်းႁဵတ်းၵူၼ်းဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ ၸႃႉၵႂႃႇၸိူဝ်းၼႆႉ။ ပေႃးဝႃႈ ယႃႈၽိၼ်ႇယႃႈမႃႉ တေႁၢႆၵႂႃႇပေႃးၼႆ ပိူၼ်ႈဢဝ်ၸုမ်းၵျႃႇၽႅၼ်ႉၼႆႉ မႃးပွႆႇပၼ်ၼႂ်းမိူင်းတႆး။ ၵမ်းလိုၼ်းသုတ်းမႃး ပေႃးဝႃႈ ယႃႈမႃႉၸိူဝ်းၼႆႉ ႁၢႆၵႂႃႇယဝ်ႉ ပေႃးဝႃႈ ၸုမ်းယႃႈမႃႉၼႆႉ ႁၢႆၵႂႃႇယဝ်ႉၼႆ ပိူၼ်ႈဢဝ်ၸုမ်းၵျႃႇၽႅၼ်ႉၼႆႉမႃး သိုၵ်းမၢၼ်ႈၵေႃႈ တေဢဝ်ၶေႃႈဢၢင်ႈဝႃႈ ႁဝ်းၵႂႃႇလမ်းၸုမ်းၵျႃႇၽႅၼ်ႉဢေႃႈ၊ ႁဝ်းၵႂႃႇၸွမ်းၺွပ်းၸုမ်းၶႄႇမေႃလႅၼ်။ ပိူၼ်ႈၶႂၢၵ်ႈၼႃႈတီႈ တႃႇတေဢဝ်သိုၵ်းပိူၼ်ႈၵႂႃႇ ပၵ်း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 ဝႆႉၼၼ်ႉ။ တႆးႁဝ်းၸွင်ႇမီးဢမျၢတ်ႈၶႃႈ၊ ဢမ်ႇမီး။ တႆးႁဝ်းၶႃႈ ဢၼ်လႆႈၵိၼ်ၸွမ်းၸုမ်းၵျႃႇၽႅၼ်ႉၵေႃႈ တေပဵၼ်ၸႂ်ၸုမ်းၵျႃႇၽႅၼ်ႉၵႂႃႇ။ တႆးႁဝ်းၶႃႈ ဢၼ်ႁၼ်ထိုင်ဝႃႈ ပေႃးဢမ်ႇမီးၸုမ်းၵျႃႇၽႅၼ်ႉ ႁဝ်းၶႃႈဢမ်ႇလႆႈၵိၼ် ႁဝ်းၶႃႈဢိုပ်းၶဝ်ႈၼၼ်ႉ ၸႃႉၼႆႉၵေႃႈ ငိူဝ်ႈထႅင်ႈၵမ်းၼိုင်ႈၶႃႈ။ ၸႃႉဢၼ်ၶဝ်လွၵ်ႇလႅၼ်ၵိၼ်ပိူၼ်ႈၵႂႃႇၸိူဝ်းၼၼ်ႉ ဢၼ်ၶဝ်လႆႈငိုၼ်းမႃးၸိူဝ်းၼၼ်ႉ ၶဝ်လႆႈငိုၼ်းမႃးတီႈၵူၼ်းဢၼ်လိူတ်ႇဢၼ်မႆႈလၢႆလၢႆၶႃႈ။ လႆႈမႃးဢၼ်တီႈငိုၼ်းၼမ်ႉတႃ ၵူၼ်းသုမ်းၼၼ်ႉ လႆဢွၵ်ႇမႃး ၸင်ႇလႆႈမႃးၸႂ်ႉၸၢႆႇၼႂ်းၼႃႈႁိူၼ်းတႃယေးၽႂ်မၼ်းၼၼ်ႉ။ ၶဝ်ၸိူဝ်းၼႆႉ ယႃႇပေဝႃႈ တေလႆႈမီးၵိၼ်ၵႂႃႇထူၼ်ႈၸူဝ်ႈၶဝ်ၶႃႈလႃႈ၊ မၼ်းတၼ်းထိုင်ၶႃႈ။ မၼ်းပဵၼ်ငိုၼ်းလိူတ်ႇငိုၼ်းမႆႈ ငိုၼ်းႁွင်ႉငိုၼ်းႁႆႈၶဝ် ဢၼ်လႆႈၵႂႃႇႁူမ်ႇလူမ်ႈၸုမ်းၵျႃႇၽႅၼ်ႉၼႆႉ မႃးႁႃၵိၼ် မႃးလဵင်ႉၼႃႈႁိူၼ်းယူႇၼၼ်ႉ ၶႃႈႁဝ်းတေလၢတ်ႈၼႄၸိူင်ႉၼႆ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇထႆးၶဝ် တႅမ်ႈတၢင်ႇဝႆႉဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ဝၢၼ်ႈပဵင်းလူင် ဢမ်းၽိူဝ်းဝဵင်းႁႅင်ၼႆႉၶႃႈၼေႃႈ။ ဢၼ်ၼႆႉဢေႃႈ ဢမ်းၽိူဝ်းဝဵင်းႁႅင် လႆႈဢဝ်ယႃႈမႃႉ လႆႈဢဝ်ယႃႈမႃႉ မႃးသိူင်ႇသိမ်းဝႆႉ တႃႇ 4 လၢၼ်ႉမဵတ်ႉၼႆႉၶႃႈၼေႃႈ။ ၼႂ်းထဵင် ၼိူဝ်လွႆသုင် ၸမ်လႅၼ်လိၼ် တႆးထႆး မိူဝ်ႈၶၢဝ်းယၢမ်းႁူဝ်ၶမ်ႈ ဝၼ်းထီႉ 11 လိူၼ်ထီႉ 4 ပီ 2026 ဢၼ်ပဵၼ်ၸဝ်ႈၼႃႈတီႈ ၽၢႆႇသိုၵ်းထႆးၶဝ် လႆႈၵႂႃႇတူၺ်းသွပ်ႇ ၽူပ်ႉႁၼ်မႅၼ်ႈၸွမ်း ဢၼ်တီႈၶဝ်လႆႈ သိူင်ႇသိမ်းယႃႈမႃႉဝႆႉ ၸွမ်းထဵင် တီႈႁဵတ်းဝႆႉ ၸွမ်းႁိမ်းႁူဝ်ႉ ၸွမ်းႁိမ်းႁွမ်း သူၼ်ႁႆႈ ၼႂ်းမူႇဝၢၼ်ႈပဵင်းလူင် ပဵၼ်တမ်ႇပူၼ်းပဵင်းလူင် ဢမ်းၽိူဝ်းဝဵင်းႁႅင် ၼႂ်းၸင်ႇဝတ်ႇၵဵင်းမႆႇၼႆႉၶႃႈၼေႃႈ။ ႁၢင်ႈလႅၼ်လိၼ် ႁၢင်ႈၸၢၵ်ႇလႄႈ ယွၼ်းၼွမ်းၶႃႈၼေႃႈ၊ ပေႃးဝႃႈမၼ်းၶႂ်ႈယၢပ်ႇပႆဢိတ်းၶႃႈၼေႃႈ၊ ယွၼ်းၼွမ်း။ မၼ်းႁၢင်ႇၵၼ်တင်းလႅၼ်လိၼ် မွၵ်ႈ 1 ၵီႇလူဝ်ႇ ၽိူဝ်ႇၵႂႃႇၶူၼ်ႉ သွၵ်ႈႁၼ်ယႃႈမႃႉ တိတ်းတီႈတူတ်ႇယိုတ်းမႃးလႆႈ ၼႂ်းထဵင်ၼၼ်ႉ ၼႂ်းထဵင်ၼၼ်ႉ မိူဝ်ႈၶၢဝ်းယၢမ်းၵၢင်ၼႂ် မွၵ်ႈ 8 မူင်း 30 မိၼိတ်ႉ မိူဝ်ႈပူၼ်ႉမႃး ၸဝ်ႈၼႃႈတီႈၽၢႆႇၵူတ်ႇထတ်း ၽၢႆႇလဵပ်ႈႁဵၼ်း ၸွမ်းလႅၼ်လိၼ်ၶဝ် လႆႈၶဝ်ႈၵႂႃႇၵူတ်ႇထတ်းတီႈၸၢႆးလႅၼ် ယွၼ်းၼွမ်းၶႃႈ ၽူပ်ႉၸၢႆးယိင်း ဢၼ်တီႈထၢင်ႇထိူမ်သွင်ၵေႃႉ တီႈႁိမ်းထဵင် တီႈႁိမ်းထဵင်ၼႂ်းသူၼ် ၸဝ်ႈၼႃႈတီႈၶဝ်လႆႈ သလႅင်းတူဝ်တေႃႇၸၢႆးယိင်း လႆႈလႅၼ်ႈၵႂႃႇ တူၺ်းၵႂၢမ်းသူင်သႆၼႆၶႃႈၼေႃႈ။ ဢၼ်တီႈၸဝ်ႈၼႃႈတီႈၽၢႆႇလဵပ်ႈႁဵၼ်းၸွမ်းလႅၼ်လိၼ် ၽၢႆႇလဵပ်ႈၵူတ်ႇထတ်းၸွမ်းလႅၼ်လိၼ် လႆႈၶဝ်ႈၵႂႃႇသွၵ်ႈႁၼ်ၼႂ်းထဵင်ၼၼ်ႉ လႆႈႁူပ်ႉႁၼ် ဢၼ်ပဵၼ်သုမ်ႉၼၼ်ႉၶႃႈၼေႃႈ၊ တၢင်းၵႂၢမ်းထႆးပိူၼ်ႈႁွင်ႉတဵၼ်ႉၼႆၶႃႈၼေႃႈ။ တဵၼ်ႉဢၼ်တီႈမၼ်းမီးဝႆႉ ဢၼ်ပိူၼ်ႈႁဵတ်းၶၢႆၼွၼ်းၸွမ်းထဵင်ႁႆႈထဵင်ၼႃးၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈၶဝ်ႈၵႂႃႇ လႆႈၶဝ်ႈၵႂႃႇၵူတ်ႇၶူၼ်ႉႁၼ် မိူဝ်ႈပိုတ်ႇတူၺ်းယဝ်ႉ လႆႈႁၼ်ထူင်ၵေႃႇ လႆႈႁၼ်ထူင်ၵေႃႇၾိူင်း ဢၼ်တတ်းႁဵတ်းပဵၼ်ပိူဝ်ႉ ၽၢႆႇလူမ် ႁူမ်ႈတင်းမူတ်း 20 ပိူဝ်ႉ ဝၢင်းသွၼ်ႉၵၼ်ဝႆႉ ၽၢႆႇၼႂ်းတဵၼ်ႉၼႆၶႃႈၼေႃႈ၊ ၽၢႆႇၼႂ်းသုမ်ႉဢွပ်ႇဢၼ်ၼၼ်ႉၶႃႈၼေႃႈ။ မိူဝ်ႈပိုတ်ႇတူၺ်းယဝ်ႉ မိူဝ်ႈပိုတ်ႇလႄႈ တူၺ်းသွပ်ႇတူၺ်းယဝ်ႉ ၼႂ်းပိူဝ်ႉၼၼ်ႉ ၽူပ်ႉႁၼ် ယႃႈမႃႉ ႁူမ်ႈတင်းမူတ်း 3,993,400 မဵတ်ႉၼႆၶႃႈၼေႃႈ။ ယႃႈၽိၼ်ႇ ယႃႈၽိၼ်ႇၼႆႉ တေပဵၼ်ယႃႈလမ်ၶႃႈယဝ်ႉၼေႃႈ။ ယႃႈလမ်သၢမ်ၵွၼ်ႈ ၵွၼ်ႈလႃႈ ၼိုင်ႈၵွၼ်ႈ တေမီးယူႇ 1 ၵီႇလူဝ်ႇ 1.6 ၵီႇလူဝ်ႇၵရမ်ႇၼႆၶႃႈၼေႃႈ။ ၼမ်ႉၼၵ်းၵေႃႈ ၼမ်ႉၼၵ်း တင်းမူတ်း 4.8 ၵီႇလူဝ်ႇၵရမ်ႇ။ ဢၼ်ၼႆႉ 4 ၵီႇလူဝ်ႇၵရမ်ႇၼႆႉ မၼ်းပဵၼ်ၵႂၢမ်းထႆးၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၼွမ်းတီႈဢမ်ႇပီႇၼႆၶႃႈၼေႃႈ။ ၵမ်းတေဝႃႈ ၸၢႆးဝၼ်းပဵၼ်ၵူၼ်းလိုမ်းၸၢတ်ႈႁႃႉၼႆ ဢမ်ႇၸႂ်ႈလိုမ်းၸၢတ်ႈ၊ မၼ်းပဵၼ်လိၵ်ႈထႆးလႄႈ ပိၼ်ႇပဵၼ်ၵႂၢမ်းတႆး ၶယၢပ်ႇဢိတ်းၼိုင်ႈၼႆၶႃႈၼေႃႈ။ ၶွင်ၵၢင်တင်းမူတ်း ပဵၼ်ယႃႈမႃႉ ႁူမ်ႈယႃႈလမ် ၼမ်းသူင်ႇ ဢဝ်လႆႈဢဝ် မွပ်ႈဢၢပ်ႈပၼ်တီႈ သၽေႃး မိူင်းဝဵင်းႁႅင် လႆႈၼမ်းၼိူၼ်းၶလီၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တၢင်းဝဵင်းႁႅင်ၼႆၶႃႈ။ ဢၼ်ၼႆႉၵေႃႈ မၼ်းပဵၼ်လႅၼ်လိၼ် ဢၼ်ပဵၼ်လၢၼ်ႇပဵင်းလူင် ဢၼ်ဝႃႈမိူဝ်ႈၵူႈပွၵ်ႈၼၼ်ႉၶႃႈၼေႃႈ၊ လၢၼ်ႇမိူင်းတေႃႉမိူင်းထႃး ဢၼ်ဝႃႈၼၼ်ႉ။ ဢၼ်ၼႆႉၵေႃႈ မၼ်းပဵၼ်ၼႃႈတီႈဝႃႉလႄႈ မၼ်းပဵၼ်ၼႃႈတီႈဝႃႉလႄႈ မၢၼ်ႈ ဢၼ်တပ်ႉမၢၼ်ႈတီႈပဵင်းလူင်ၼၼ်ႉ တွင်ႈပီႈၼွင်ႉၶဝ်ႁၼ်ၶႃႈၼႆႉ လွႆဝတ်ႉၽြႃးဝဵင်းဢိၼ်းၼႆႉၶႃႈၼႃႇ မၼ်းပဵၼ်တပ်ႉမၢၼ်ႈ။ ႁဵတ်းသင်လႄႈ မၼ်းၶဝ်ႈမႃးလႆႈ ပေႃးဢၼ်မၢၼ်ႈလႄႈဝႃႉ ႁူမ်ႈမိုဝ်းၵၼ်ၼႆ မၼ်းတေပဵၼ်လွင်ႈငၢႆႈငၢႆႈၼၼ်ႉၵူၺ်းၶႃႈၼႃႇၼေႃႈ။ ဢၼ်ၼႆႉၶႃႈ ယွၼ်းၼွမ်းတီႈလၢတ်ႈဢမ်ႇပီႇၼႆၶႃႈၼေႃႈ။ ယႃႈမႃႉယႃႈၽိၼ်ႇ တေႁဵတ်းႁႂ်ႈတႆးတူၵ်းတႅမ်ႇၵေႃႈ မီးတင်းၼမ်။ ယဝ်ႉၵေႃႈ ယႃႈမႃႉယႃႈၽိၼ်ႇ ပေႃးဝႃႈၽၢႆႇတၢင်းၸၢၼ်း ပေႃးဝႃႈၸုမ်း RCSS တိုၵ်ႉပွႆႇပဵၼ်မႃးၸိူင်ႉၼႆ ၽၢႆႇထႆးၵေႃႈ တိုၼ်းတေဢမ်ႇဝႆႉၸႂ် RCSS ၼၼ်ႉ လီလႆႈပွင်ႇၸႂ်ဝႆႉတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းၸၢတ်ႈပၢၼ် RCSS ဢၼ်ပေႃႈမႄႈပီႈၼွင်ႉၵူၼ်းမိူင်း ပႂ်ႉမုင်ႈမွင်းလႄႈ ၵမ်ႉထႅမ်ယူႇ ၼႂ်းဝၼ်းမိူဝ်ႈၼႆႉ သင်ဝႃႈယုမ်ႇယမ်ၽၢႆႇတၢင်းႁွင်ႇသေ ပွႆႇပဵၼ်မႃး လွင်ႈတေႃႉယႃႈမဝ်းၵမ် ၶဝ်ႈၽၢႆႇမိူင်းထႆးၼၼ်ႉ တေမီးလွင်ႈယၢပ်ႇၽိုတ်ႇတႄႉတႄႉၼႆၶႃႈၼေႃႈ။ တေမီးလွင်ႈယၢပ်ႇၽိုတ်ႇတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈလဵဝ် ဢၼ်ပဵၼ်ပွတ်းၼႃႈတီႈ RCSS ၵုမ်းၵမ်ၼၼ်ႉ ၶႂ်ႈၽၢၵ်ႇၽၢင်ႉတိုၵ်းသူၼ်းထိုင် RCSS ယႃႇပေဝႆႉသတိမဝ်မၢင်တေႃႇဝႃႉၼၼ်ႉလႃးလႃး။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းပဵၼ်ၵူၼ်းၼႂ်းပိုၼ်ႉတီႈၼႆႉ တေလႆႈႁူႉလီသေပိူၼ်ႈဝႃႈ ဝႃႉၶဝ်မီးၵၢၼ်ဝၢင်းၽႅၼ် တႃႇတေသႂ်ႇႁၢႆႉပၢႆႉသီ RCSS လႄႈ တေၵၢဝ်ႇၼႄ RCSS ယူႇတႃႇသေႇၼၼ်ႉ ၼင်ႇႁိုဝ်ၸုမ်းသိုၵ်းထႆးၶဝ် တေဢမ်ႇလႆႈယုမ်ႇၸႂ် RCSS ၼၼ်ႉ တေလႆႈဢဝ်ယႃႈမႃႉယႃႈၽိၼ်ႇ လႄႈ ၸုမ်းၵျႃးၽႅၼ်ႉၼၼ်ႉ ၶဝ်ႈပၵ်းပွႆႇဝႆႉ ၼႂ်းၼႃႈတီႈ RCSS ၼၼ်ႉ ႁႂ်ႈလႆႈ ၼႂ်းၶၢဝ်းတၢင်းပီ 2026 ၼႆႉၼႆၶႃႈၼေႃႈ။ ၼႂ်းၶၢဝ်းတၢင်းပီ 2026 ႁႂ်ႈလႆႈ။ ၵွပ်ႈပိူဝ်ႈၼႆလႄႈ ၶႃႈႁဝ်းပဵၼ်ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈၼႆႉ ဢမ်ႇၸႂ်ႈဝႃႈ ၶႂ်ႈၸင်းသိုၵ်းဝႃႉသေ ၵၢဝ်ႇၼႄၸိူင်ႉၼႆ ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ ၽၢႆႇဝႃႉၶဝ်ၼၼ်ႉ ဝၢင်းၽႅၼ်မႃးတႃႇသေႇ ၼင်ႇႁိုဝ် တေႁုပ်ႈသိမ်းလႆႈ လွႆၵေႃႇဝၼ်း လႄႈ ဢၼ်ပဵၼ်တီႈပၵ်းသဝ်း လွႆတႆးလႅင်းၼၼ်ႉ မိူဝ်ႈလဵဝ် ၶဝ်ဢၢၼ်းဢဝ်သိုၵ်း တပ်ႉသိုၵ်းၶဝ် ၶဝ်ဢၢၼ်းဢဝ်တပ်ႉသိုၵ်းၶဝ် လွမ်ႉႁွပ်ႈ တႃႇတေၶိုၼ်ႈတိုၵ်း တီႈလွႆတႆးလႅင်းၼႆႉ မီးဝႆႉသွင်ၽၢႆႇ။ ၽၢႆႇၼိုင်ႈ တေလဵပ်ႈၶဝ်ႈမႃးတၢင်းၵွင်းမုင်ႈမိူင်း ဢမ်ႇၼၼ် တၢင်းႁူဝ်မိူင်းၼၼ်ႉဢွၼ်တၢင်း။ ၵမ်းလိုၼ်းသုတ်းမႃး ပေႃးဝႃႈ RCSS တိုၵ်ႉယုမ်ႇၸႂ်ဝႃႉလႄႈ ယူႇၸွမ်းဝႃႉယူႇၼၼ်ႉၼႆၸိုင် ဢမ်ႇႁိုင်ဝၼ်းၼိုင်ႈ RCSS တိုၼ်းတေလႆႈတူၵ်းသုမ်း လုၵ်ႈၼွင်ႉတပႄးၵႂႃႇထႅင်ႈ ဢမ်ႇႁၢင်ႉ ဢၼ်ဝႃႈၼၼ်ႉ တိုၼ်းတေမီးဝႆႉ တႃႇသေႇၸိူင်ႉၼႆယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းပဵၼ်ၵူၼ်းပိုၼ်ႉတီႈၼႆႉ လႆႈႁူႉႁၼ်ၸွမ်းလွင်ႈၽႅၼ်ၵၢၼ် ၸုမ်းသိုၵ်းဝႃႉ UWSA ၶဝ် မိူဝ်ႈလဵဝ် ဢၼ်ပိူၼ်ႈယွပ်းလႆႈတီႈ ဢၼ်ပိူၼ်ႈယွပ်းလႆႈ ၸုမ်းၵျႃးၽႅၼ်ႉ ဢၼ်ပိူၼ်ႈယွပ်းလႆႈ ၸုမ်းၵျႃးၽႅၼ်ႉ တီႈၸႄႈဝဵင်းတႃႈၶီႈလဵၵ်းၼၼ်ႉ ဢၼ်ၸုမ်းသိုၵ်းမၢၼ်ႈၶဝ် ဢဝ်သူင်ႇၵႂႃႇတီႈၵဵင်းတုင်ၼၼ်ႉ ၶဝ်ဢၢၼ်းဢဝ်မႃးပၵ်းသဝ်းဝႆႉ တီႈၼႂ်းၼႃႈတီႈမိူင်းသၢတ်ႇထႅင်ႈ။ ၸုမ်းၵျႃးၽႅၼ်ႉၸုမ်းၼႆႉ မီးၵူၼ်းယူႇ 200 ပၢႆ။ မိူဝ်ႈယူႇတီႈတႃႈၶီႈလဵၵ်းတႄႉဝႃႈ ၸုမ်းၵျႃးၽႅၼ်ႉ တေဢမ်ႇၸွႆႈလိူဝ်ၵၼ် တေဢမ်ႇၸွႆႈထုတ်ႇဢဝ်ယဝ်ႉၼႆသေ ၵမ်းလိုၼ်းသုတ်းမႃး ဢၼ်တေၵႂႃႇသူင်ႇတီႈၵဵင်းတုင်ၼၼ်ႉ တေမီးၸုမ်းၵျႃးၽႅၼ်ႉ ပႂ်ႉႁပ်ႉတွၼ်ႈယူႇႁေ တႃႇတေယၢႆႉၶဝ်ႈမႃးပၵ်းတီႈၼႂ်းၼႃႈတီႈမိူင်းသၢတ်ႇၼႆႉ မီးထႅင်ႈၸုမ်းၼိုင်ႈ ၸုမ်းၵျႃးၽႅၼ်ႉ ဢၼ်တေယွပ်းလႆႈ ၼႂ်းၸႄႈဝဵင်းတႃႈၶီႈလဵၵ်း မိူဝ်ႈၼႂ်းဝၼ်းထီႉ 9 4 လိူၼ် ပီ 2026 ၼၼ်ႉၶႃႈ။ ဢၼ်ၼႆႉ ၸၢႆးဝၼ်းၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇဢွၵ်ႇၵေႃႈ ၶႃႈဢမ်ႇဝႃႈသင်။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈဢၼ်ပိူၼ်ႈတေဝၢင်းၽႅၼ် ႁုပ်ႈသိမ်းၼႃႈတီႈ RCSS ၼၼ်ႉ မၼ်းပဵၼ်ဝႃႉႁူမ်ႈမၢၼ်ႈ ၸုမ်းပျီႇသူႉၸိတ်ႉလႃးႁူႇ ဢၼ်ယူႇဝႆႉတီႈၼႂ်းၸႄႈဝဵင်းတႃႈၶီႈလဵၵ်းၼႆႉၵေႃႈ ဢမ်ႇလူဝ်ႇလႆႈယုမ်ႇၸႂ်ၶဝ်ၼၼ်ႉသေဢိတ်းၶႃႈ။ ယိၼ်းၸူမ်းမႂ်ႇသုင်ၶႃႈ။ ဢၼ်ၼႆႉၵေႃႈ မီးမႃးတႄႉတႄႉၶႃႈၼေႃႈ။ ဢၼ်ၼႆႉတႄႉ ၸႂ်ႈႁိုဝ်ဢမ်ႇၸႂ်ႈၼႆ ၽူႈယႂ်ႇၵူၼ်းလူင်ႁဝ်းၶဝ် တေႁူႉလီသေ ၵူၼ်းသူင်ႇၶၢဝ်ႇၶႃႈႁဝ်းယူႇၶႃႈၼေႃႈ။ ဢၼ်ၼႆႉတႄႉ ၵူၼ်းသူင်ႇၶၢဝ်ႇၶႃႈႁဝ်း ၸၢႆးဝၼ်း တေဢမ်ႇလၢတ်ႈပႃးၸိုဝ်ႈၼၼ်ႉလႃးလႃးၼႆၶႃႈ။ ဢူဝ်ႈ မႅင်းၸိူဝ်းၼႆႉၵေႃႈ ၼမ်တႄႉၼမ်ဝႃႈၼေႃႈ။ SSPP တႃႇတေၽၢတ်ႇဢွၵ်ႇတႂ်ႈသိုၵ်းမၢၼ်ႈၼၼ်ႉ ဢမ်ႇမီးလႆႈၼႆၶႃႈၼေႃႈ။ ယဝ်ႉၵေႃႈ တေပူၼ်ႉဢွၵ်ႇလႆႈပဵၼ်တႂ်ႈၶီႈၶႃႈသိုၵ်းဝႃႉ UW ၼၼ်ႉ ဢမ်ႇပဵၼ်လႆႈ။ သင်ဝႃႈႁူမ်ႈၵၼ်မႃးလႆႈၼႆ ၶႂ်ႈၽၢၵ်ႇထိုင် RCSS ၼိုင်ႈဝႃႈ ယႃႇဝႆႉၸႂ်ၸုမ်းၶူဝ်းၶဵဝ်ၼၼ်ႉလႃးလႃး။ ၵွပ်ႈပိူဝ်ႈၼၼ်လႄႈ ၸုမ်းၶူဝ်းၶဵဝ်ၼႆႉ ၽွမ်ႉတႃႇတေႁၵ်းလင် ၸုမ်း RCSS လႆႈၵူႈၶိင်ႇ။ ၵွပ်ႈပိူဝ်ႈသင် ဢၼ်ၶဝ်လႆႈၵိုတ်းတိုၵ်းၵၼ်တင်း RCSS ၼႆႉ ဢမ်ႇၸႂ်ႈဝႃႈ ၶဝ်တဵမ်ၸႂ်သေၵိုတ်း။ ၵွပ်ႈပိူဝ်ႈၼၼ်လႄႈ ၵူၼ်းသိုၵ်းဢွၼ်ႇ ၸၼ်ႉပႃႈတႂ်ႈၶဝ် မၢင်ၵေႃႉ ႁူႉႁၼ်ၸွမ်းလွင်ႈတၢင်းဢၼ် ၵူၼ်းလူင်ၼႂ်းမုၵ်ႉၸုမ်း SSPP လွၵ်ႇလႅၼ်ၶဝ်မႃး ပီယၢဝ်းၶၢဝ်းႁိုင်လႄႈ ထိုင်မႃးတေႃႈလဵဝ်ၼႆႉ ႁဝ်းၶႃႈပွင်ႇၸႂ်သေ တႃႇတေၽိုၼ်ႉဝၢႆႇၽၢတ်ႇဢွၵ်ႇၼႂ်းမုၵ်ႉၸုမ်း SSPP လႄႈ ၸင်ႇမီးလွင်ႈၵိုတ်းတိုၵ်းၵၼ်ၸူဝ်ႈၵႅပ်ႉၵူၺ်းၼႆ။ ဢၼ်ၼႆႉ ၶႃႈႁဝ်းလႆႈႁၼ်ဝႆႉ မိူဝ်ႈပၢႆပီ 2025 ပူၼ်ႉမႃးၼၼ်ႉ မိူၼ်ၸိူင်ႉၼင်ႇ ၵူၼ်းလူင်ၼႂ်းမုၵ်ႉၸုမ်း SSPP မၢင်ၸဝ်ႈ ဢၼ်ၶဝ်ႈႁူမ်ႈႁွမ်း လႄႈ လႆႈၵိၼ်ၼမ်ႉသဵတ်ႈၸႃႇၵၼ်တင်း ၸုမ်းသိုၵ်းဝႃႉ UWSA ဢၼ်လႆႈႁဵတ်းၶေႃႈမၼ်ႈၵႅၼ်ႇၵၼ်ဝႆႉ မိူၼ်ၸိူင်ႉၼင်ႇ မိူင်းတႆးပွတ်းၸၢၼ်း သင်ဝႃႈ RCSS တေပူၼ်ႉပႅၼ်ၶဝ်ႈၼႂ်းၼႃႈတီႈဝႃႉၶဝ်ၵုမ်းၵမ်ၼၼ်ႉ တေႁႂ်ႈ SSPP ၼၼ်ႉ ၸွမ်းၵႅတ်ႇၶႄႁႄႉပၼ်ၸုမ်း RCSS ၼၼ်ႉသေ တေဢမ်ႇပၼ်ၸုမ်း RCSS ပူၼ်ႉပႅၼ်ၶိုၼ်ႈမႃးလႆႈ မိူင်းတႆးပွတ်းႁွင်ႇပွတ်းၵၢင်ၼၼ်ႉထႅင်ႈ။ ဢၼ်ၼႆႉပဵၼ်ၶေႃႈၸီႉသင်ႇ လႄႈ ၵူၼ်းလူင်မၢင်ၵေႃႉ ဢၼ်ယူႇၼႂ်းမုၵ်ႉၸုမ်း SSPP လႆႈၵိၼ်ၼမ်ႉသဵတ်ႈၸႃႇၵၼ်တင်းဝႃႉ UWSA ယဝ်ႉလႄႈ မိူၼ်ၸိူင်ႉၼင်ႇ လုၵ်ႈလၢင်းၼၢင်းမေးၶဝ် သမ်ႉယူႇၼႂ်းၼႃႈတီႈဝႃႉၵုမ်းၵမ်သေ ဢၼ်ၵုမ်းၵမ်ဝႆႉၸိူဝ်းၼၼ်ႉသမ်ႉ ပဵၼ်လုၵ်ႈလၢင်းၼၢင်းမေး ၽူႈယႂ်ႇၵူၼ်းလူင်ၵမ်ႈၼမ် ဢၼ်ယူႇဝႆႉၼႂ်းၼႃႈတီႈဝႃႉ UWSA ၵုမ်းၵမ်ၼၼ်ႉ ၶႂ်ႈႁႂ်ႈၵူၼ်းသိုၵ်းဢွၼ်ႇ ၼႂ်းမုၵ်ႉၸုမ်း SSPP လႆႈပွင်ႇၸႂ်ထိုင် ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈဢၼ်ဝႃႈၼၼ်ႉ ဢမ်ႇလီလႆႈလႅၼ်လုၵ်ႈၼွင်ႉတပႄး၊ ဢမ်ႇလီလႆႈပဵၼ်ၵေႃႉဢၼ်မေႃလႅၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းၸိူင်ႉၼၼ်။ ဢၼ်ၼႆႉ ၶႂ်ႈၽၢၵ်ႇထိုင်ၸၢႆးဝၼ်း ဢွၵ်ႇၶၢဝ်ႇပၼ်ဢိတ်းၼိုင်ႈ။ သင်ဝႃႈပဵၼ်မႃးလႆႈ ၶၢဝ်းတၢင်းဢၼ်ၶႃႈႁဝ်းတိုၵ်ႉလဵပ်ႈႁဵၼ်းယူႇၼႆႉ ၶႃႈႁဝ်းတေယူႇယူႇသေ သူင်ႇၶၢဝ်ႇပၼ် ႁႂ်ႈၸၢႆးဝၼ်းဢွၵ်ႇပၼ်လွင်ႈတၢင်းဢၼ်ၵူၼ်းလူင်ၼႂ်းမုၵ်ႉၸုမ်း SSPP ဢမ်ႇမီးလွင်ႈသိုဝ်ႈယူဝ်းတေႃႇလုၵ်ႈၼွင်ႉတပႄးၼၼ်ႉယူႇၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းတေၵိုတ်းလိုဝ်ႈတီႈၼႆႈသေ လၢတ်ႈပၼ်ပွတ်းပွတ်းဢိတ်းၼိုင်ႈ ၵႃႈၼႆႉၵူၺ်းၶႃႈၼႆၶႃႈ။ ယိၼ်းၸူမ်းမႂ်ႇသုင်ၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇဢၼ်ဢမ်ႇပေႃးလႆႈလွင်ႈလႆႈတႃၸိူင်ႉႁိုဝ်တႄႉတႄႉတႄႉ ပီႈၼွင်ႉၶဝ် ၶိုၼ်းၵႂႃႇထတ်းသၢင်ဝူၼ်ႉတူၺ်းၵၼ် ႁႄႉၶိုၼ်းပၼ်တၢင်းႁၼ်ထိုင်ၶၢဝ်ႇၸၢႆးဝၼ်းမႃးၶႃႈၼေႃႈ။ ၵူၺ်းၵႃႈယႃႇလႃႇၶႃႈၼႃႈ၊ ပေႃးလႃႇတႄႉ ၶႃႈႁဝ်းတွပ်ႇၶိုၼ်းၵမ်းသိုဝ်ႈၶႃႈၼေႃႈ။ ပေႃးပၼ်မႃးတၢင်းႁၼ်ထိုင် ဢၼ်လီလီၼၼ်ႉ ၶႃႈႁဝ်းတေပၼ်ႁူဝ်ၸႂ်ၶၢဝ်ႇၸၢႆးဝၼ်းၵႂႃႇတဵမ်လွႆႉၼႆၶႃႈၼေႃႈ။ ယိၼ်းၸူမ်းၼႆ မႂ်ႇသုင်ၵူႈၵေႃႉၶႃႈ။